မႂ်ႇသုင်ၶႃႈ ပီႈၼွင်ႉတႆး တီႈၶႂ်ႈမႃးလႄႇ ဝတ်ႉမႂ်ႇတႆးမိူင်းၵွၵ်ႇၼႆႉၼေႃႈ ယူႇဝႆႉတီႈၵၼ်ၼႆႉၶႃႈ။ သဵၼ်ႈတၢင်းလူင် သႃႇထုပတိတ်ႉ 44/1 ၼႆႉၶႃႈ တၢင်းၶဝ်ႈၼေႃႈ ၵမ်းၶႃႈ တေရီႇဝိဝ်းတူၺ်း ၼႆႉၶႃႈ။ မိူဝ်ႈၼႆႉ မီးပၢင်ပွႆးယၢတ်ႇၼမ်ႉၵျွင်း ပီႈၼွင်ႉတႆးၵေႃႈ တေမႃးၵၼ်ၼမ်ဝႆႉ ဢဝ်ၶဝ်ႈၵႂႃႇတူၺ်းတၢင်းၼႂ်းၼေႃႈ ႁႂ်ႈပေႃးသုတ်းၼႃႇ။ သွင်ၽၢႆႇတၢင်းၵေႃႈ တေမီးၶွင်ၵိၼ်တႆး ၵူႈၸိူဝ်ႉၵူႈမဵဝ်းၼေႃႈ သိူဝ်ႈၶူဝ်းလဵင်းတႆး ၼိူဝ်ႉသူမ်ႈၵေႃႈမီး ၶႃႈ ၶိဝ်း ၸိူဝ်ႉၵူႈမဵဝ်းၶႃႈ။ ၼႆႉမီးတင်ႈတႄႇသိူဝ်ႈၽႃႈ မၢင်မၢၼ်ႈယင်းမီးၼႂ်းသူၼ်ဢဝ်ဢႅဝ်မီး ၼႃႈၶႃႈ။ ဢၼ်ၼႆႉၼႆႉ တေမႃးပႂ်ႉႁပ်ႉၸဝ်ႈသၢဝ်ၼႆႉၶႃႈ။ သွင်ၵေႃႉဝႃႈ။ ၶဝ်ႈမႃးတိၵ်းတိၵ်းၼေႃႈ ပေႃးၵႆၶႃႈ မႃးယဝ်ႉၵေႃႈ ငွၵ်းသၢႆႉ။ လႆႈၶႃႈ။ မႃးယဝ်ႉ မႃးယဝ်ႉ။ ဢၼ်ၼႆႉၵေႃႈ ၶွင်ၵိၼ်ၼႃႇ လၢၼ်ႉၶွင်ၵိၼ်။ ဢၢႆႈၵႅမ်ႉၵႅမ်ႉၼႃႇ။ ဢေႃႈ ၼႆႉၶႃႈ ပီႈၼွင်ႉတႆး ပႂ်ႉႁပ်ႉၸဝ်ႈသၢဝ်ၶဝ်ၼႆႉၶႃႈ။ ၶႃႈ လဵဝ်ယၢဝ်းယၢဝ်း ဢၼ်ၼႆႉၵေႃႈ ပဵၼ်လၢၼ်ႉၶၢႆၶွင်ၼေႃႈ။ ၼႆႉၶႃႈ။ ၼႆႉၶႃႈ။ ပဵၼ်လၢၼ်ႉၶၢႆၶွင် ပီႈၼွင်ႉတႆးလၢႆလၢႆ။ ၶဝ်ႈမႃးၼိုင်ႈ သၢမ်ယဝ်ႉၼေႃႈ။ လဵဝ် ႁပ်ႉၸဝ်ႈသၢဝ်။ ၵေႃႈၵၼ်လႄႈ မီးသတိၶႃႈၼႃႇ မီးသတိၼႃႇ။ ပေႃးလူင်းၽၢႆႇၼႆႉၶႃႈၼႃႇ ပေႃးပႆယေႃးၶဝ် ၼွင်ႉယိင်းၼွင်ႉၸၢႆးတင်းသဵင်ႈၼႃႇ လူင်းၽၢႆႇၼႆႉၶႃႈ။ ဢေႃႈ ၶိုၼ်ႈတၢင်းပုၼ်ႉ မႃးလူင်းၽၢႆႇၼႆႉၼႃႇ။ ပေႃးၶိုၼ်ႈၼႆ ၶိုၼ်ႈဢွၵ်ႇသိုဝ်ႈသိုဝ်ႈပုၼ်ႉၼႃႇ လူင်းၽၢႆႇၼႆႉ လႄႈၵေႃႈ ဢွၵ်ႇမႃးလူင်းၽၢႆႇၼႆႉ ၶႅၼ်းတေလႆႈႁႃၵဵပ်းဢဝ်ပုၼ်ႉၶႃႈၼေႃႈ။ သၢႆႉဢဝ်တူၺ်း ဢဝ်ၶွင်မႃးၼၼ်ႉလႄႈၼႃႇ။ ၶိုၼ်ႈၵျွင်းၵေႃႈ မွၵ်ႇၼႃႇ ပီႈၼွင်ႉတႆးႁဝ်းၶႃႈၼႆႉ။ ၶႃႈ ၶိုၼ်ႈၵၼ်ဢိၵ်ႇၵျွင်းဢႃႈ။